မႂ်ႇသုင်ၶႃႈ တေႃႈလဵဝ်ၶႃႈ မႃးတီႈ ဢၼ်ၼႆႉၶႃႈၼႃႇ။ မိူဝ်ႈလဵဝ်မီးၵၢတ်ႇၼႃးမေႃးၶႃႈ။ ၵဵင်းမႆႇၶႃႈၼေႃႈ။ ၵဵင်းမႆႇၶႃႈ ၵဵင်းမႆႇ။ ဢမ်းၽိူဝ်းမိူင်းၵဵင်းမႆႇ ၼႃႈၵၢတ်ႇၼႃးမေႃးၼႆႉၶႃႈၼေႃႈ။ မီးတၢင်းၶိုၼ်ႈလူင်းသုတ်းထႅပ်ႈဢႃႈ။ ၵူၼ်းၼႆႉၼမ်ၼႃႇၶႃႈၼႃႇ ပေႃးဝႃႈပဵၼ်မႃးလဵပ်ႈဝႆႉယဝ်ႉၵေႃႈ ဢမ်ႇပေႃးၵႂႃႇၸွမ်း။ တၢင်းၼႂ်းၵေႃႈ တေမီးတင်း မိုဝ်းသွင်မိုဝ်းၼိုင်ႈဢႃႈ။ ဢေႃႈ တေလႆႈယိင်းပွၵ်ႈၵေႃႈ တေလႆႈတႅင်ႇတူဝ် တေလႆႈသဵင်ႈလၢႆႁွႆႉလၢႆၵႃႈ ႁဝ်းဝႃႈ တေလႆႈသဵင်ႈလၵ်းပၼ်း မၼ်းပဵၼ်ၶႃႈၼႃႇ။ 500 ၼႆႉ ၶႅမ်ႉသုတ်းႁၢင်ႈၼႆႉ။ 500 ၼႆႉ လႆႈပၼ်းသွၵ်ႈတိၼ် လႆႈပၼ်းၼႃႇလီၶႃႈ ၼႃႇလီၼိုင်ႈဝႆႉၵေႃႈမီး။ ၵေႃႈလႆႈၵေႃႈ မႃးလဵပ်ႈ လႆႈၵေႃႈၼေႃႈ တေၵႂႃႇၼႆႉ ပႂ်ႉတူၺ်းမူတ်းၶႃႈ။ ဢူဝ်ႇၶေႇ let's go. เปิดปอดรายการผ่านรายการออกครับผม ผม ใส่น้ำ မႃးယူႇမိူင်းပိူၼ်ႈၼႆႉ လႄႈ ၶႂ်ႈလၢတ်ႈထႅင်ႈၵေႃႈလၢတ်ႈဢႃႈ ပိူၼ်ႈႁူႉၵႂၢမ်းဢႃႈ။ ၸင်ႇၵေႃႈ ပႆၸွမ်းၵူၼ်းလွႆ ၼႆႉၵေႃႈ ပႆသင်ႇၸိုဝ်ႈၼႃႇ တီႈၼႃႇ ၼႃႇၶႃႈၽူမ်။ ပဵၼ်သေႃးၵႃႉၼႃႇ သိုဝ်ႉၼႂ်းမႄႈထႃႈၵႃႉ ၵၢၼ်တႅင်ႇတူဝ်လၵ်းလွႆႉ ၼႆႉ တူဝ်ၼိုင်ႈ တူဝ် 150 ၼႃႇ။ ၽၵ်းၼႆႉ ယိၼ်းဝႃႈ မၼ်းၼႆႉ ၸိူင်ႉၼႆၵေႃႈ ၶႅမ်ႉ။ တၢင်းလင်ၼႃႇ။ ပႆတၢင်းလင်လၢႆးပႆတီႈ တၢင်းလင်ပႆလၢႆး။ ဢဝ်ၼႆႉလႆႈဝႃႈ။ ၼႆႉႁႃႉ ပေႃးလုၵ်ႉၵိူဝ်ႇႁႃႉ ၼႆႉပဵၼ်ၼႆႁႃႉၼႃႇ ၼႆႉၼိုင်ႈၸိူင်ႉၼႆၵေႃႈလႅပ်ႈၼႃႇ တႅင်ႇတူဝ်ငၢႆႈငၢႆႈ။ ၶူၼ်သၼ်ႇ။ ဢၼ်ၼႆႉတူဝ်လႂ်။ ၸိူင်ႉၼႆ ၶူၼ်တိၼ်မိုဝ်းသွင် 100။ ဝၢဝ်း 100 ဢၼ်ၼႆႉၵူၼ်းဢိူဝ်ႈ။ ၼႆႉၽရီးၶွင်မိုဝ်း။ ဢၼ်ၼႆႉၽရီး လႆႈၵေႃႈမႃး ၼႆႉထႅင်ႈ 100 တင်းမူတ်းၼႆႉ 200 ၶႃႈ။ လႄႇၽပ်ႉလႄႈ လႄႇလၢၼ်ႉၶႅမ်ႉၶႅမ်ႉလႄႈ 500 ၼႆႉ ယႃႇဝႃႈႁႃၵႂႃႇလၢၼ်ႉလဝ်ႈ လႆႈသၢဝ်မႃးယွၼ်းလွၵ်ႇၵွၵ်းဝႆႉ လွင်ႈလူတ်ႇၼေႃႈ။